မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းဢဝ်ႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ၵတ်းယဵၼ်ၸႂ်ၶေႃးယူႇၶႃႈၼေႃႈ။ ႁပ်ႉတွၼ်ႈပီႈၼွင်ႉႁဝ်း ယၵ်ႉယဵမ်ႈပၼ်ႁႅင်း ငဝ်းလႅင်းသၢႆၶၢဝ်ႇ ပိုၼ်ၽၢဝ်ႇလွင်ႈပဵၼ်လူႉတႃႇႁူႉလွင်ႈမိူင်းႁဝ်းၼၼ်ႉ ၸုမ်းၶၢဝ်ႇၽူႈတွႆႇႁွၵ်ႈ ၶိုၼ်းသွၵ်ႈဢွၵ်ႇလၢႆးၵၢၼ်ပၼ်တီႈ ႁူင်းပွႆႇငဝ်းႁၢင်ႈသဵင်ၼႆႉယူႇၵူႈဝူင်ႈဢေႃႈ။ တွၼ်ႈတႃႇဝူင်ႈၼႆႉ ပီႈၼွင်ႉႁဝ်းတေလႆႈငိၼ်းထွမ်ႇ ၸွမ်းဝၢၼ်ႈၸွမ်းဢိူင်ႇ ထုင်ႉဝဵင်းမိူင်းငေႃႉ ၸႄႈဝဵင်းၵျွၵ်ႉမႄးၼႆႉ ပေႃးမႃးတူၺ်းၸွမ်းၵႄႈၼမ်ႉသိမ်ႇၼမ်ႉယွၼ်း မီးၸုမ်းယိပ်းၵွင်ႈၵၢင်ႇၶဝ် ဢဝ်ၶိူင်ႈၸၢၵ်ႈ လူတ်ႉၵႃးထူၺ်ႇလိၼ် မႃးၶုတ်းၶမ်းတင်းၼမ်။ ၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇ လႆႈၶိုၼ်ႈပဵၼ်ၸွမ်ၸိုင်ႈ ၸွမ်းၼင်ႇဢၼ်မၼ်းဝၢင်းၽႅၼ်ၵၢၼ်ဝႆႉလႄႈ တႃႇဝၢၼ်ႈမိူင်းၵေႃႈ တေဢမ်ႇၸၢင်ႈမီးလွင်ႈလၢၵ်ႇလၢႆး၊ ၵူၼ်းမိူင်းၵေႃႈ တေဢမ်ႇၸၢင်ႈမုင်ႈမွင်းသင်။ ၶူဝ်လူင်ဝဵင်းသီႇပေႃႉ ဢၼ်ပိၵ်ႉဢိုတ်းမႃး ၶၢဝ်းတၢင်း 5 လိူၼ်ၼႆႉ တေႃႇထိုင်ဝၼ်းမိူဝ်ႈၼႆႉၵေႃႈ ၾၢႆႇသိုၵ်းၶဝ် တိုၵ်ႉပိၵ်ႉဢိုတ်းဝႆႉ။ လိူဝ်ၼၼ်ႉ ၶၼ်ၼမ်ႉမၼ်းၸိူဝ်ႉၾႆး ၵႃႈၶိုၼ်ႈႁႅင်းလႄႈ ၵူၼ်းမိူင်းၶဝ် ယိင်ႈၶႅၼ်းထူပ်းတၢင်းယၢပ်ႇမႃးလိူဝ်ၵူႈပွၵ်ႈ။ ဢဝ်လွင်ႈၸိူဝ်းၼႆႉသေ တေမႃးႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ ၸွမ်းဝၢၼ်ႈၸွမ်းဢိူင်ႇ ၼႂ်းမိူင်းငေႃႉ ၸႄႈဝဵင်းၵျွၵ်ႉမႄးၼႆႉ ပေႃးမႃးတူၺ်းၸွမ်းၵႄႈၼမ်ႉသိမ်ႇၼမ်ႉယွၼ်းၼႆၸိုင် မီးၸုမ်းယိပ်းၵွင်ႈၵၢင်ႇၶဝ် ဢဝ်ၶိူင်ႈၸၢၵ်ႈ လူတ်ႉၵႃးထူၺ်ႇလိၼ်ၸိူဝ်းၼႆႉ မႃးၶုတ်းႁႄႈၶုတ်းၶမ်းတင်းၼမ်ၼႆၶႃႈ။ ၸွမ်းၵႄႈၼမ်ႉသိမ်ႇၼမ်ႉယွၼ်း ၼႂ်းဝဵင်းမိူင်းငေႃႉၼႆႉ မိူဝ်ႈၵူႈပွၵ်ႈ ပဵၼ်ထုင်ႉတူင်ႈၼႃးႁၢင်ႈလီသေတႃႉ ယၢမ်းလဵဝ်တႄႉ မီးၶီႈလိၼ်ၶူၺ်လိၼ် ပဵင်းၵွင်းလွႆဝႆႉသေ ၸုမ်းသိုၵ်းၶဝ်ၵေႃႈ ဢဝ်လူတ်ႉၵႃးထူၺ်ႇလိၼ် မႃးၶုတ်းၶမ်း တင်းဝၼ်းတင်းၶိုၼ်းၼႆၶႃႈ။ တေမီးၼမ်ႉသွင်ၸႄႈၶႃႈ၊ ၼမ်ႉၽၢႆႇတၢင်းသၢႆႉ ႁွင်ႉၼမ်ႉယွၼ်းၶႃႈ၊ ၽၢႆႇတၢင်းပုၼ်ႉ ႁွင်ႉၼမ်ႉသိမ်ႇၶႃႈ။ တေႃႈလဵဝ် ဝၼ်းမိူဝ်းသေၼႆႉ မၼ်းၼႃႇၶႃႈ ပိူၼ်ႈဢဝ်ပႅပ်ႉၶူဝ်းမိူဝ်းသေ ၵူၼ်းၼမ်မိူဝ်းလဵင်ႉၶႃႈ၊ လဵဝ်ၼမ်ႉသွင်ၸႄႈၸုမ်းၶႃႈ။ ၼမ်ႉယွၼ်းၼႆႉ ၵူႈပွၵ်ႈ ၵေႃႈသႂ်ႇသိူဝ်ႈၶႃႈ၊ လူတ်ႉၶဝ်ႈၵၼ်ၸိူင်ႉ တေႃႈလဵဝ်ၼႆႉ ၼမ်ႉမၼ်းၵေႃႈၾရီးၶႃႈ။ ၼႃႈတၢင်းၶုၼ်ၶွၵ်ႇတႄႉ လိူဝ်ထီႉၼိုင်ႈ ၶဝ်ၵေႃႈၶၢႆသိုဝ်ႉၶႃႈ၊ လိူဝ်ထီႉသွင်ၼႆႉၶႃႈၼႆႉ ၶဝ်သိုဝ်ႉသိုဝ်ႉၵႂႃႇၶႃႈ။ ၼမ်ႉသိမ်ႇမႃးၶႃႈၼႆႉ ၶုၼ်ၵေႃႈၶုၼ်ၶႃႈ၊ ပေႃးႁဵတ်းမႃး သိုဝ်ႉၶမ်းဝၢင်းၼႆႉ ၶႅၼ်းၶုၼ်ၶႃႈ။ ၵၢၼ်ၶုတ်းၶမ်းၼႆႉ တႄႇမႃးမိူဝ်ႈႁူဝ်ပီ 2026 သေ ၸုမ်းသိုၵ်းၵူဝ်းၵၢင်ႉ MNDAA တင်း ၸဝ်ႈၵၢၼ်ပၢႆးမၢၵ်ႈမီးၶႄႇ ပဵၼ်ၵေႃႉၶုတ်းၵမ်းသိုဝ်ႈ။ ၾၢႆႇသိုၵ်းတႆး SSPP လႄႈ သိုၵ်းတဢၢင်း TNLA သမ်ႉ ပၼ်ၶႂၢင်ႉသေ ၵဵပ်းၶွၼ်ႇယွၼ်းငိုၼ်းပႃး။ မၼ်းတေပဵၼ်ၵူဝ်းၵၢင်ႉၶဝ် မႃးသိုဝ်ႉၼင်လိၼ်ႁႂ်ႈလွႆတၢင်းဝၢၼ်ႈႁႆးတႄႉၵေႃႈ ၸဵပ်းၸဵမ်တႃႇၶွၼ်ႇၼႃႇ။ ဢၼ်ၶုတ်းတႄႉတႄႉ ၵူဝ်းၵၢင်ႉၶဝ် ႁွင်ႉလေႃႉဝၢၼ်ႈၶႄႇမႃးၶုတ်း ဢဝ်ပႅပ်ႉၽူႈလူင်မႃးၶုတ်းၸိူင်ႉၼၼ်ၼႃႇ။ မၼ်းပဵၼ်ႁွင်ႈၼမ်ႉသိမ်ႇၼၼ်ႉၼႃႇ။ ထိုင်ၼၼ်ႉၼႃႇ ပၵ်းမၢႆလႆႈၶမ်းလႄႈ မၼ်းပဵၼ်တီႈပၢဝ်ႇၶမ်းၼၼ်ႉ။ လိူဝ်ၼၼ်ႉ ၸုမ်းသိုၵ်းၶဝ်သမ်ႉ ၶုတ်းၶမ်းတင်းဝၼ်းတင်းၶိုၼ်းလႄႈ ႁဵတ်းႁႂ်ႈတူင်ႈၼႃးၵူၼ်းမိူင်း လူႉၵွႆတင်းၼမ်။ တႃႇၽုၵ်ႇသွမ်ႈလႆႈၶိုၼ်းမိူၼ်ၵဝ်ႇၵေႃႈ ပဵၼ်လွင်ႈယၢပ်ႇဝႆႉဢၼ်ၼိုင်ႈ။ ၼႃႈလူင်တေႁႄႉၵႂႃႇႁဵတ်းပဵၼ်ၵွင်ႈလိၼ်ၵွင်ႈသၢႆးဝႆႉ ၸႂ်ၶဝ်ပႅတ်ႉၽူႈထီႇ ပဵၼ်ၵေႃႈထီႇ မႃးယိၼ်းမႃးသၢႆးဝႆႉၶိုၼ်း ၶိုၼ်ႈၼွင်ႉၼိူဝ် ႁႂ်ႈၶိုၼ်းဢဝ်ႁႄႉ ၶိုၼ်းဢဝ်ပဵၼ်ၼႃးလႆႈ မႃးတင်း 3 ပီၵေႃႈ ပဵၼ် 4-5 ပီၵေႃႈ ပဵၼ်ၼႃးလႆႈၵၼ်ယူႇ။ မိူဝ်ႈၸဝ်ႉလႆႈပဵၼ်ၼၢင်းႁူဝ်ပုင်ႇတေႃႇမွၼ်းၼႆႉ လႆႈဝႆႉဝၢင်းလႄႈ ဝႃႈပဵၼ်ပႅတ်ႉၽူႈငူင်းၼေႃႈ လႄႈဝႃႈ ၵၢင်ၶိုၼ်းၽၢင် 12 ၼႆႉ 1 ၼႆႉၵေႃႈ ငိၼ်းဝႃႈသဵင်ၼၼ်ႉလႄႈ။ ၵဵဝ်ႇၵပ်းလူၺ်ႈၵၢၼ်ၶုတ်းၶမ်း ၼႂ်းဝဵင်းမိူင်းငေႃႉၼႆႉ ႁဝ်းၶႃႈၶတ်းၸႂ်ၵပ်းသိုပ်ႇၸူး ၸုမ်းသိုၵ်း TNLA တင်း SSPP သေတႃႉ ဢမ်ႇမီးၸုမ်းလႂ်တုမ်ႉတွပ်ႇသင်ၶိုၼ်း။ ၵူၼ်းမိူင်းဝဵင်းမိူင်းငေႃႉၼႆႉ ယွၼ်ႉလႆႈၶၢမ်ႇတၢမ်ႇသိုၵ်းတင်းၼမ်လႄႈ ၵူၼ်းၼုမ်ႇဢွၼ်ပၢႆႈဢွၵ်ႇပိုၼ်ႉတီႈ ၵႂႃႇႁဵတ်းၵၢၼ်တၢင်ႇတီႈတၢင်ႇဝဵင်းတင်းၼမ်။ လိူဝ်ၼၼ်ႉ ပေႃးလိၼ်သူၼ်ႁႆႈၼႃးလူႉၵွႆၵႂႃႇၸိုင် တႃႇၵၢၼ်ၽုၵ်ႇသွမ်ႈၵႂႃႇၶၢဝ်းမိူဝ်းၼႃႈၵေႃႈ ယိင်ႈၶႅၼ်းတေပဵၼ်လွင်ႈယၢပ်ႇမႃးထႅင်ႈ။ မိူဝ်ႈလဵဝ်ၼႆႉ မၼ်းလီဝႆႉ သင်သင်ၶႃႈထၢင်ႇဢႃႈလႃႈ ၸဝ်ႈလႆႈၵူၼ်းယိပ်းၵွင်ႈၵၢင်ႇလႆႈပဵၼ်ၶုၼ်ယဝ်ႉလူး။ တႃႇတေႁဵတ်းၵၢၼ်ၼႆႉၵေႃႈ ၵူၼ်းယိပ်းၵွင်ႈၵၢင်ႇဝႃႈ ပေႃးဢၼ်ၼႆႉၵေႃႈ ၵူၼ်းမႃးၼႆႉ တေၸႃႉၸႃႉဝႃႈ ၽွင်းၼၼ်ႉတႄႉ ၵူၼ်းပႃးၵေႃႈ ဢၼ်သုၼ်ႇၼႆႉသုၼ်ႇၼႃႈတႄႉၵေႃႈ ဝၢႆးမႃးၼႆႉၵေႃႈ သိင်ႇဝႅတ်ႉလွမ်ႉႁဝ်းၸိူဝ်းၼႆႉၵေႃႈ တေလူႉလီလႅဝ်ၼၼ်ႉၼႃႇ။ ဢၼ်ပဵၼ် ဢၼ်ပိူၼ်ႈႁဵတ်းၵိၼ် ႁႆႈသုၼ်ႇၼႃႈ ဢၼ်ပိူၼ်ႈပိုင်ႈဢိင်ၶွင်ၼမ်ႉၸိူဝ်းၼၼ်ႉၼႆႉၵေႃႈ ဢၼ်ၽူႈၽၢႆႇတၢင်းၸိူဝ်းၼၼ်ႉၵေႃႈ မၼ်းတေႁဵတ်းၵိၼ်ၵၼ်ယၢပ်ႇၼၼ်ႉၼႃႇ။ ပေႃးဝႃႈပဵၼ်ၼၼ်မႃးၼႆၵေႃႈ ၵူၼ်းမိူင်းၵေႃႈ ဢွၵ်ႇပၢႆႈမိူင်းၼႆႉ ပေႃးဝႃႈမၼ်းမီးလွင်ႈၵႅတ်ႇၶႄ ၸုမ်းယိပ်းၵွင်ႈၵၢင်ႇၵေႃႈ ပေႃးႁဵတ်းတႃႇသုၼ်ႇတူဝ်တႄႉၵေႃႈ မၼ်းတေလူႉသုမ်းၵႂႃႇတီႈၵၼ်ၼႃႇ။ ၸုမ်းသိုၵ်းဢၼ်ယၢမ်ႈပိုၼ်ၽၢဝ်ႇပဝ်ႇလၢတ်ႈဝႃႈ တေၵႅတ်ႇၵင်ႈပၼ်ပေႃႈမႄႈၵူၼ်းမိူင်းၼၼ်ႉ ဝူၼ်ႉႁၼ်တႃႇၵၢၼ်ပၢႆးမၢၵ်ႈမီးယဝ်ႉ ယိူင်းၸူးတႃႇသိုဝ်ႉမၢၵ်ႇမိုဝ်းၸိုၼ်းယၢမ်းၼႆသေ တေသိုပ်ႇပူၼ်ႉပႅၼ် ယႃႉလႅဝ်တီႈလိၼ်ပူႇမွၼ်ႇၼၢႆးယႃႈၵူၼ်းမိူင်းၵႂႃႇထႅင်ႈၸိုင် တီႈထုင်ႉဝဵင်းမိူင်းငေႃႉၼႆႉ တေၸၢင်ႈၵိုတ်းဝႆႉ ႁွႆးၶုတ်းၶမ်းလႄႈ ၶီႈလိၼ်ၶူၺ်လိၼ် ဢၼ်ပဵၼ်ၵွင်းလွႆဝႆႉၸိူဝ်းၼၼ်ႉၵူၺ်း။ ဝၢႆးသိုၵ်းမၢၼ်ႈယိုတ်းမိူင်းယဝ်ႉ ၽႅၼ်ၵၢၼ်ယၢၼ်ႇသိုၵ်း 1027 ၵေႃႈ ပေႃႇပဵၼ်မႃးၸွမ်းၸုမ်းဢူၺ်းလီ ဢၼ်ပႃးဝႆႉသိုၵ်း MNDAA တင်း TNLA။ ပိုၼ်ႉတီႈဢၼ်ၸိူဝ်းၶဝ်ၵုမ်းၵမ်ဝႆႉၸိူဝ်းၼၼ်ႉသမ်ႉ မီးၵၢၼ်ၶုတ်းၶမ်းၶုတ်းႁႄႈ ဢမ်ႇသုတ်းဢမ်ႇဝၢႆး။ မိူၼ်ၼၼ်ၼင်ႇၵဝ်ႇ ၼႂ်းမိူင်းတႆးပွတ်းဢွၵ်ႇၶူင်း တီႈဝဵင်းမိူင်းၽျၢၵ်ႈၵေႃႈ မီးၸုမ်းမႃးၶုတ်းၶမ်းၼႂ်းလွၵ်းၼႃးၵူၼ်းမိူင်းသေတႃႉ ဢမ်ႇမီးၸုမ်းလႂ်မႃးႁၢမ်ႈသီးၵူၺ်းဢမ်ႇၵႃး ၶႃႈႁၢပ်ႇၵၢၼ်ဢၼ်ယူႇတႂ်ႈသိုၵ်းမၢၼ်ႈၸိူဝ်းၼႆႉၵေႃႈ ၵိၼ်သူးၵိၼ်လၢပ်ႈဝႆႉသေ တိုၵ်ႉၶုတ်းၶမ်းဝႆႉတေႃႇထိုင်ယၢမ်းလဵဝ်ၼႆၶႃႈ။ ၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇ လႆႈၶိုၼ်ႈပဵၼ်ၸွမ်ၸိုင်ႈ ၸွမ်းၼင်ႇဢၼ်မၼ်းဝၢင်းၽႅၼ်ၵၢၼ်ဝႆႉလႄႈ တႃႇဝၢၼ်ႈမိူင်းၵေႃႈ တေဢမ်ႇၸၢင်ႈမီးလွၵ်းလၢၵ်ႇလၢႆး၊ ၵူၼ်းမိူင်းၵေႃႈ တေဢမ်ႇၸၢင်ႈမုင်ႈမွင်းသင်ၼႆၶႃႈ။ ၶႃႈ ၼႆႉ ဢၼ်တေၶိုၼ်ႈမႃးၼႆႉ ႁဝ်းမႃးတူၺ်းၵေႃႈ ၵၢၼ်လႅၵ်ႈလၢႆႈ ဢၼ်ၶဝ်ၶႂ်ႈလႅၵ်ႈလၢႆႈတႄႉတႄႉၼႆႉ မၼ်းတေဢၼ်ၼိုင်ႈ ဢၼ်ၼၼ်ႉၵေႃႈ ၶဝ်ၶိုၼ်းၶႂ်ႈၶိုၼ်ႈမႃး လႅၵ်ႈလၢႆႈၼႂ်းၸူဝ်ႈပၢၼ်ၶဝ်ႁႃႉၼႆၵေႃႈ ၶိုၼ်းဝူၼ်ႉၸိူင်ႉၼၼ်ၵေႃႈ တေလႆႈဝူၼ်ႉပႃးၼၼ်ႉၼႃႇၼေႃႈ။ မၼ်းႁဵတ်းဝႃႈၸိူင်ႉၼၼ် မၼ်းပဵၼ်ၵူၼ်းၵဝ်ႇဝႆႉမူတ်းၼၼ်ႉၼႃႇ၊ ၶဝ်ၵေႃႈပဵၼ်ဢဝ်ၵူၼ်းၼႂ်းသိုၵ်းၶဝ်ပဵၼ်မူတ်းၼၼ်ႉၼႃႇ။ ဢၼ်မီးတၢင်းမုင်ႈမွင်းလိူဝ်ၼႆႉ ႁႅင်းတႄႉၵေႃႈ မၼ်းၵေႃႈမီးသင် ႁဝ်းမႃးတူၺ်းၵႂႃႇၼႂ်းသၽႃးၼႆႉၵေႃႈ သဵင်ၸၢဝ်းၶိူဝ်းၵေႃႈ မၼ်းဢေႇႁႅင်းၼႃႇ။ တမတၵေႃႈ မၼ်းၵေႃႈမႃးပဵၼ်ပီႈၼွင်ႉလၢႆးၵေႃႉၼၼ်ႉၼႃႇၼေႃႈ။ သိုၵ်းမၢၼ်ႈႁွင်ႉဢဝ်တႅၼ်းၽွင်းၸိူဝ်းဢွင်ႇပႄႉပၢင်လိူၵ်ႈတင်ႈၸိူဝ်းၼႆႉသေ ႁဵတ်းပၢင်ၵုမ်သၽႃးမိူင်းႁူမ်ႈတုမ်ယဝ်ႉ ၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇ ၶိုၼ်ႈပဵၼ်ၸွမ်ၸိုင်ႈ မိူဝ်ႈဝၼ်းထီႉ 3 လိူၼ်ဢေႇပရႄႇ ပီ 2026။ ၵူၺ်းၵႃႈ ၵူၼ်းမိူင်းၸိူဝ်းလႆႈႁူပ်ႉထူပ်းပၼ်ႁႃၵၢၼ်သိုၵ်းၸိူဝ်းၼၼ်ႉတႄႉ ဢမ်ႇပေႃးမီးလွင်ႈယုမ်ႇယမ်ၼိူဝ်ပၢင်ၵုမ်သၽႃးလႄႈ လူင်ပွင်ၸိုင်ႈ ဢၼ်သိုၵ်းမၢၼ်ႈထွတ်ႇလၢႆႈၶူဝ်းသေ မႃးႁၢပ်ႇၵၢၼ်ဝႆႉၸိူဝ်းၼၼ်ႉ။ ၵွပ်ႈၼႆ ပၼ်ႁႃၵၢၼ်သိုၵ်းၸိူဝ်းၼႆႉ တေၸၢင်ႈသိုပ်ႇယိုၼ်းယၢဝ်းၵႂႃႇထႅင်ႈလူးၵွၼ်ႇၼႆၶႃႈ။ ၵႃႈ ပေႃးမၼ်းႁဵတ်းမိူၼ်ၸိူင်ႉၵႃႈၵွၼ်ႇပူၼ်ႉမႃး တေဢိုတ်းၽၵ်းတူမၼ်းပႅတ်ႈ ဢုပ်ႇၵမ်ၽွင်ႈ ဢုပ်ႇၵမ်ၽွင်ႈၼၼ်ႉတႄႉၵေႃႈ မၼ်းၵေႃႈတေမိူၼ်ၸိူင်ႉၼႆၵႂႃႇတႃႇသေႇဝႆႉ။ ၵွပ်ႈပိူဝ်ႈမၼ်းမႃးၶႅၼ်ႇပၼ်ၼၼ်ႉၼႃႇ မၼ်းမႃးၶႅၼ်ႇပၼ်ၼႃႇ ႁဵတ်းႁႂ်ႈ တေႃႈလဵဝ်ၵေႃႈ ဢၼ်ၶိုၼ်ႈမႃးပဵၼ်သုၵ်ႉယုင်ႈလူင်ႁႅင်းၵေႃႈ သမ်ႉပဵၼ်သၢမ်ၸုမ်းပႃးၼၼ်ႉၼႃႇၼေႃႈ။ ပေႃးမၼ်းႁဵတ်းၸိူင်ႉၼႆၵႂႃႇတိၵ်းတိၵ်းၵေႃႈ ဢၼ်လႂ်ၵေႃႈ မၼ်းတေသုၵ်ႉယုင်ႈၵၼ်တူၵ်းမႃးၸိူင်ႉၼၼ်ၵႃႈ ႁၼ်ထိုင် မိူၼ်ၼၼ်ၼင်ႇၵဝ်ႇ ယိူင်းဢၢၼ်းတႃႇၵႄႈလိတ်ႈလွင်ႈၵၢၼ်မိူင်းၵပ်းၵိၼ်းၼႆသေ တႃႇႁႂ်ႈပဵၼ်မႃးပၢင်ဢုပ်ႇဢူဝ်းၵၢၼ်မိူင်းဢၼ်ၸႅတ်ႈၸၢင်ႇၼၼ်ႉ မုၵ်ႉၸုမ်းဢၼ်ၵဵဝ်ႇၶွင်ႈၶဝ် ၸုမ်းၼိုင်ႈလႄႈၸုမ်းၼိုင်ႈၵေႃႈ ႁႂ်ႈပေႃးၵေႃႇသၢင်ႈလႆႈလွင်ႈပိၼ်ႇပၢႆႇယုမ်ႇယမ်ၵၼ်ၼႆသေ ၸုမ်းငူပ်ႉငီႉလွင်ႈၵၢၼ်မိူင်း PCB ဢွၵ်ႇၶေႃႈပိုၼ်ၽၢဝ်ႇဝႆႉၵဝ်ႈၶေႃႈ မိူဝ်ႈၼႂ်းဝၼ်းထီႉ 31 လိူၼ်မၢတ်ႉၶျ် ပီ 2026 ၼႆၶႃႈ။ တီႈဝဵင်းတူၼ်ႈတီးၼႆႉ ႁွင်ႈၵၢၼ်ၾၢႆႇလဵၼ်ႈႁႅင်း သင်ႇယႃႉပႅတ်ႈႁူင်းသဝ်း ႁၢၼ်ႉတၢင်းၶၢႆ ဢၼ်မီးႁိမ်းပၢင်ႇလဵၼ်ႈႁႅင်း ၸၼ်ႉၸႄႈမိူင်းၼႆသေ ယၢမ်းလဵဝ် ၵူၼ်းမိူင်းၶဝ် ထူပ်းတၢင်းယၢပ်ႇလွင်ႈတီႈယူႇလႄႈ ႁၢၼ်ႉတၢင်းၶၢႆၸိူဝ်းၼႆႉၼႆၶႃႈ။ ၵမ်ႈၽွင်ႈဢေႃႈ တၼ်းၶၢတ်ႈၵေႃႈၸိုင်မီး တီႈလႆႈယင်ႉၵႂႃႇၵေႃႈ ၸိူင်ႉၼၼ်ၵေႃႈမီး ယၢပ်ႇဢေႃႈ ယၢပ်ႇဢေႃႈ။ မၼ်းႁႅင်းၼႆၼႆႉ ပိူၼ်ႈတိုၼ်းၶၢတ်ႈဝႆႉယဝ်ႉၼႆႉ မၼ်းတႃႇတေလႆႈတီႈလီလႄႈ ငၢႆႈငၢႆႈဢေႃႈ။ မၼ်းတေမီးပဵၼ်ၵွၼ်ႇတၢင်းၵႄႈ ဢၼ်ၼၼ်ႉၸိူင်ႉၼႆၼႆႉ ပေႃးၵမ်းၶုၼ်ၼၢင်းလူင်ၼႆႉ ၵႃႈၵေႃႈၵႃႈႁႅင်းၼႃႇဢေႃႈ။ မၼ်းပဵၼ်ၸိူင်ႉၼႆ ပေႃးမၼ်းၸႂ်ႈတၢင်းၼႆ ငေႃႈၵေႃႈမီး 20 သႅၼ် 25 သႅၼ် မွၵ်ႈၵႃႈၼၼ်ႉၼႆလႄႈ ဢေႃႈ သဵင်ႈၶၼ်ၼႆႉၼႃႇ ၵႃႈၶၼ်ၵႃႈႁႅင်းၼႃႇၼႆႉ ပေႃးႁဵတ်းၵၢၼ်ၼႆႉ တွင်ႈလီႁႃလႆႈ ႁႃလႆႈ ဢမ်ႇၸၢင်ႈဝႃႈလႆႈလူး။ ဢေႃႈ ၼႆႉတႄႉ မၼ်းငၢႆႈ မၼ်းယၢပ်ႇၵႂႃႇဢေႃႈ မၼ်းပဵၼ်ၼႆ။ ႁူင်းသဝ်း ႁၢၼ်ႉတၢင်းၶၢႆ ဢၼ်မီးဝႆႉ တီႈႁိမ်းပၢင်ႇလဵၼ်ႈႁႅင်း ၸၼ်ႉၸႄႈမိူင်း တီႈဝဵင်းတူၼ်ႈတီးၼႆႉ ၺႃးၸီႉသင်ႇယႃႉပႅတ်ႈ မိူဝ်ႈဝၼ်းထီႉ 15 လိူၼ်မၢတ်ႉၶျ် ပီ 2026 ၼႆႉလႄႈ ၵူၼ်းမိူင်းၶဝ် ဢမ်ႇတဵမ်ၸႂ်သေတႃႉ လႆႈၶၢႆႉဢွၵ်ႇပၼ်မူတ်း။ ယၢမ်းလဵဝ် ဢွင်ႈတီႈႁၢၼ်ႉၶၢတ်ႈ ဢၼ်ၸုမ်းၾၢႆႇလဵၼ်ႈႁႅင်းၶဝ် တေႁၢင်ႈႁႅၼ်းၸတ်းပၼ်တီႈယူႇမႂ်ႇၸိူဝ်းၼၼ်ႉသမ်ႉ ဢမ်ႇပႆႇယဝ်ႉတူဝ်ႈလႄႈ တွၼ်ႈတႃႇၵူၼ်းၵႃႉၶၢႆၶဝ် တေႁႃၶၢတ်ႈႁၢၼ်ႉမႂ်ႇထႅင်ႈၼၼ်ႉၵေႃႈ လႆႈပၼ်ၵႃႈၶၢတ်ႈႁွင်ႈသုင်ႁႅင်းၼႆၶႃႈ။ မၼ်းၵႃႈၶၢတ်ႈလႆႈၵေႃႈမီး ၵႃႈတီႈၶၢတ်ႈလႆႈၵေႃႈမီးယူႇ။ ႁဵတ်းသင်လႄႈ မၼ်းၵေႃႈတေပႂ်ႉဢဝ်ပၼ်တီႈၼၼ်ႉၼႃႇ ၵႃႈၶၢတ်ႈၼႆႉၶိုၼ်ႈဢေႃႈ ၶိုၼ်ႈသဵင်ႈမူတ်းဢႃႈ။ မၼ်းမီးတီႈဢၼ်ၶွင်ႉမၼ်းတေၵႃႈၼႃႇ တေၵႅပ်ႈဢႃႈ မၼ်းမီးၸိူင်ႉၼႃႇ ပေႃးမိူၼ်ၼႂ်းမဵဝ်းပႃႈလၢၼ်ႉၼႆႉၵေႃႈ ႁူႉဝႃႈပဵၼ် မၼ်းၵႃႈ မၼ်းပဵၼ်ၶုၼ်တၢင်းလူင်ၼႃႇၼေႃႈ ၵမ်ႈၼမ်ၼႆႉပဵၼ် 35 သႅၼ်ၼႆလႄႈ လႄႈ ၶႂ်ႈၵေႃႈ ၵႃႈၶၢတ်ႈတၢင်းတီႈ မၼ်းဢမ်ႇၸႂ်ႈတၢင်းလူင်ၼႃႇ ပဵၼ်တၢင်းၸႄႈဢိတ်းၼိုင်ႈ ၼၼ်ႉၵေႃႈ ယင်းလႆႈယၢင်ႇ 20 သႅၼ်။ ထႅင်ႈၾၢႆႇၼိုင်ႈၵေႃႈ တႃႇၶၢတ်ႈႁိူၼ်းတီႈဝဵင်းတူၼ်ႈတီးၼႆႉ ပေႃးပဵၼ်ႁိူၼ်းဢုတ်ႇၸၼ်ႉလဵဝ် လႆႈပၼ် 1 လိူၼ် 5 သႅၼ် ထိုင် 8 သႅၼ်။ တွၼ်ႈတႃႇၵူၼ်းမိူင်းၸိူဝ်းႁဵတ်းၵၢၼ်ႁႃၸဝ်ႉၵိၼ်ၶမ်ႈၸိူဝ်းၼႆႉတႄႉ မီးငိုၼ်းၶဝ်ႈ 1 ဝၼ်းလႂ် 10,000 ပၢႆၵူၺ်းလႄႈ ၼႆႉၵေႃႈပဵၼ်လွင်ႈယၢပ်ႇဝႆႉဢၼ်ၼိုင်ႈ။ ၸွမ်းပိုၼ်ႉတီႈႁူင်းသဝ်းႁၢၼ်ႉတၢင်းၶၢႆၸိူဝ်းၼႆႉ ႁွင်ႈၵၢၼ်ၾၢႆႇလဵၼ်ႈႁႅင်းၶဝ် တေယုၵ်ႉမုၼ်းႁႂ်ႈပဵၼ်ၸၼ်ႉၸၢတ်ႈၸိုင်ႈလုမ်ႈၾႃႉသေ မီးႁူင်းလဵၼ်ႈႁႅင်းတီႈလုၺ်းၼမ်ႉ ႁူင်းၶွၼ်ႈတုမ်တႃႇၵူၼ်းၼုမ်ႇၸိူဝ်းၼႆႉၼႆသေ ၸင်ႇလႆႈမႃးတဵၵ်းၸႂ်ႉၵူၼ်းမိူင်းၶၢႆႉဢွၵ်ႇႁူင်းသဝ်းလႄႈႁၢၼ်ႉၸိူဝ်းၼႆႉၼႆၶႃႈ။ တီႈၼႂ်းဝဵင်းလႃႈသဵဝ်ႈ ၵူၼ်းမိူင်းဢမ်ႇလႆႈၸႂ်ႉတိုဝ်းၾႆးၾႃႉမိူၼ်ၵဝ်ႇလႄႈ တႃႇႁႃၵိၼ်လဵင်ႉတွင်ႉၵေႃႈ ဢမ်ႇပေႃးပဵၼ်ၵၢၼ်။ ယၢမ်းလဵဝ် ၶၼ်ၼမ်ႉမၼ်းသမ်ႉ ပုင်ႈၶိုၼ်ႈႁၢဝ်ႈႁႅင်းလႄႈ ၵူၼ်းမိူင်းပိုၼ်ႉတီႈၶဝ် ထူပ်းတၢင်းယၢပ်ႇၽိုတ်ႇၼႆၶႃႈ။ မိူင်းလႃႈသဵဝ်ႈၼႆႉ မၼ်းၸၢင်ႈၵၼ်ၼႃႇ မၼ်းၸၢင်ႈၼႃႇၸိူင်ႉႁိုဝ်ၼႃႇ မၼ်းမီးၾႆးဢႃႈၼေႃႈ။ တႄႇမိူဝ်ႈတၢင်းသိုၵ်းၵူဝ်းၵၢင်ႉၶဝ် ၶဝ်ယိုဝ်းတေႃႇဝၼ်းမိူဝ်ႈၼႆႉၼႆႉ ၾႆးၼႆႉ မၼ်းၵွၵ်းဢၼ်ဝႃႈမႃး ၼႆၵေႃႈ မၼ်းမီးၵွၵ်းလႂ်မႃး 24 ၼႃႇရီႇၼႆႉ မၼ်းတေမႃးပၼ် 1 ဝူင်ႈၼႆႉ မၼ်းတေမႃး 8 ဝၼ်းၼႆႉ မၼ်းတေမႃးပၼ် ဢၶၢၼ်း 4 ၼႃႇ 5 ၼႃႇ ႁဵတ်းၸိူင်ႉၼႆၵၼ်ၼႃႇ။ ပေႃးယဝ်ႉၼႆ ၼႂ်းဢၼ်မႃးၼၼ်ႉ ၼႆသမ်ႉ ပေႃး 10 ပုၼ်ႈၼႆ သမ်ႉမီးသွင်ပုၼ်ႈၼႆႉ တႃႇပႅတ်ႇပုၼ်ႈၼႆႉ မၼ်းတိုၼ်းမႃး မၼ်းဢဝ်ပွၵ်ႈလူင်းၶဝ်ယူႇၸိူင်ႉၼႆၼႆႉ မၼ်းတိုၼ်းမႃး။ ၵေႃႈလိူဝ်သေၾႆးၶွင်ႁဝ်း ၶဝ်ႈၸိုင်ၵေႃႈ သမ်ႉတိုၼ်းၵႂႃႇၼႆႉ တေႁဵတ်းပဵၼ်ၵၢၼ်ႁၢင်ႈလႂ်။ ယွၼ်ႉၼမ်ႉမၼ်းၸိူဝ်ႉၾႆးၵႃႈၶိုၼ်ႈၼႆႉသေ ယၢမ်းလဵဝ် 1 လီႇတႃႇၼႆႉ လႆႈပၼ် 15,000 ၵူၺ်းဢမ်ႇၵႃး တႃႇတေသိုဝ်ႉလႆႈၼမ်ႉမၼ်းၵေႃႈ ၵူၼ်းမိူင်းၵမ်ႈၽွင်ႈ ယင်းလႆႈၸႅၼ်ႇထႅဝ် ၼွၼ်းပႂ်ႉပႃးလူးၵွၼ်ႇ။ ပၼ်ႇၸိၼ်ႇၼွၼ်း ၵူႈဝၼ်း ၵူႈဝၼ်းၼႃႇ မၼ်းၼွၼ်းၼႆႉ ၵိၼ်ၼိူဝ်ၵၢၼ်ႇ ၼွၼ်းၼိူဝ်ၵၢၼ်ႇၼႆႉၼႃႇ။ ဢူဝ်ႈ ၼႆႉ တႃႇလဵဝ်ၼႆႉ ၸွင်ႇ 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 တီႈ ၸဝ်ႈသႅင်ၵႄႇ ဢၼ်ၵိၼ်မႃးတႄႉ ၸဝ်ႈၵႃးလႆႈယင်းဝႃႈ ယူႇၼႂ်းၵႃးၼၼ်ႉၼႃႇၼေႃႈ။ ၵၢၼ်ၼႆႉၵေႃႈ လႆႈၵိုတ်းၵႂႃႇတႄႉ ၶူင်းၵၢၼ်ႁႂ်ႈသိင်ႇၼႆႉ မၼ်းၵေႃႈ တွင်ႈၵိုတ်းၼမ်မူတ်းဢႃႈၼေႃႈ။ ယႃႇပေဝႃႈႁႃႉၼႃႇ တႃႇလဵဝ် ဢၼ်လႃႈသုတ်းၼႆႉ ဢၼ်ပဵၼ် ဢၼ်ဝႆႉၶိုၼ်ႈ ဢၼ်ၸွမ်းသိမ်း ဢၼ်ယုၵ်ႉယၵ်ႉၼႆႉ ၵေႃႈၵိုတ်းဢႃႈလႄႈ။ ၶိုၼ်းဝၼ်းတႄႉဢႃႈ တႃႇလဵဝ်ၼႆႉ ႁဝ်းလႆႈၼပ်ႉၼႄၼႃႇ ၵူၼ်းႁဵတ်းၵၢၼ် ဢၼ်ၸႂ်ၶၢၼ်ႉလူႇတၢၼ်းၾႃႉၼႆႉ သင်ၸိူင်ႉဝႃႈ ႁဝ်းဝႃႈၼေႃႈ ၼိုင်ႈဝၼ်းၼႆႉ ၶဝ်တေလႆႈ 25,000 တေႃႇ 30,000 ၵၼ်ၼႃႇၼႃႇ။ ၵမ်းၼမ်ၼမ်ၼႆႉ မၼ်းပဵၼ် 20,000 ၵၼ်ၼႃႇ။ ၸိူင်ႉၼၼ်ၼႆႉ ၵိူၼ်ၸိူင်ႉၵႃႈၼႆႉ ထၢတ်ႈသိၼ် 1 လီႇတႃႇ ႁၢင်ႈၵႂႃႇသိုဝ်ႉတၢင်းၼွၵ်ႈၼႆႉ မၼ်းပဵၼ် 15,000 16,000 ၵၼ်ၼႃႇ ၼၼ်ႉၵေႃႈလႄႈ မၼ်းတေၵိုတ်းလူင်း 3-4 ၵေႃႈ မိူဝ်ႈလဵင်ႉၼႃႈႁိူၼ်းၼႃႇလူး။ ၵူၼ်းမိူင်းဝဵင်းလႃႈသဵဝ်ႈၼႆႉ ၼွၵ်ႈလူဝ်ႇႁူပ်ႉထူပ်းတၢင်းယၢပ်ႇၽိုတ်ႇ တႃႇၵၢၼ်ႁႃၵိၼ်လဵင်ႉတွင်ႉယဝ်ႉ။ မိူဝ်ႈဝၼ်းထီႉ 2 လိူၼ်ဢေႇပရႄႇ ပီ 2026 ၼႆႉၵေႃႈ ၵူၼ်းႁေႃႈလူတ်ႉၵႃးၵေႃႉၼိုင်ႈ မီးၵူၼ်းဢမ်ႇႁူႉၾၢႆႇ ဢဝ်ၵွင်ႈမႃးယိုဝ်းလႄႈ လႆႈမၢတ်ႇၸဵပ်း တီႈၶေႃးမၼ်းၸႂ်ယဝ်ႉပွၵ်ႈၼိုင်ႈ။ ဝဵင်းလႃႈသဵဝ်ႈၼႆႉ သိုၵ်းမၢၼ်ႈဢဝ်ႁူမ်ႇလူမ်ႈဝႆႉပၼ်သေတႃႉ ၵူၺ်းၵႃႈ လွင်ႈၽူႈလၵ်ႉၸၵ်ႉၶူတ်ႇ ၶႃႈႁႅမ်ၵၼ်ၸိူဝ်းၼႆႉ ၵႆႉမီးၵူႈလိူၼ်။ ၵွပ်ႈၼႆ တႃႇၵူၼ်းမိူင်းၶဝ်ၵေႃႈ ဢမ်ႇမီးၵၢၼ်ၽွင်းငမ်း ဢၼ်ႁူမ်ႇလူမ်ႈဝႆႉပၼ်လႄႈ တိုၵ်ႉလႆႈမႆႈၸႂ် တႃႇလွင်ႈႁူမ်ႇလူမ်ႈၸိူဝ်းၼႆႉယူႇ။ ဝဵင်းလႃႈသဵဝ်ႈ တႃႇ 12 ပွၵ်ႉၼႆႉ သိုၵ်းမၢၼ်ႈၵုမ်းၵမ်ဝႆႉသေတႃႉ ၾၢႆႇၼွၵ်ႈဝဵင်း ၸွမ်းဝၢၼ်ႈၸွမ်းဢိူင်ႇၸိူဝ်းၼႆႉတႄႉ ၸုမ်းသိုၵ်းၵူဝ်းၵၢင်ႉ MNDAA ၶဝ် တိုၵ်ႉသိုပ်ႇၵုမ်းၵမ်ဝႆႉယူႇၼႆၶႃႈ။ ၶူဝ်လူင်ဝဵင်းသီႇပေႃႉ ဢၼ်ပိၵ်ႉဢိုတ်းမႃး ၶၢဝ်းတၢင်း 5 လိူၼ်ၼႆႉ တေႃႇထိုင်ဝၼ်းမိူဝ်ႈၼႆႉ ၾၢႆႇသိုၵ်းၶဝ် တိုၵ်ႉပိၵ်ႉဢိုတ်းဝႆႉယူႇ။ လိူဝ်ၼၼ်ႉ ၶၼ်ၼမ်ႉမၼ်းသမ်ႉ ၵႃႈၶိုၼ်ႈႁႅင်းလႄႈ ၵူၼ်းမိူင်းၶဝ် ယိင်ႈၶႅၼ်းထူပ်းတၢင်းယၢပ်ႇ ၼမ်မႃးလိူဝ်ၵူႈပွၵ်ႈၼႆၶႃႈ။ ဢၼ်ပဵၼ်လၢၼ်ႁဝ်းတႄႉ လုၵ်ႉတီႈၼႂ်းဝဵင်းႁိမ်းပေႃႇၸူဝ်ႇၼၼ်ႉၼႃႇၼေႃႈ ၶၢမ်ႈမႃးၽၢႆႇၼႆႉတႄႉ တိုၵ်ႉလႆႈၶီႇႁိူဝ်းမႃး ၶႃႈဢမ်ႇႁၼ်ၽုၺ်ႇၶႃႈ။ တႄႉဢွၵ်ႇဝႃႈ တေၽုၺ်ႇမိူၼ်ၼႆၼႆဝႃႈ တႄႉဢမ်ႇႁၼ်ၽုၺ်ႇၶႃႈၼႆႉ။ တၢႆၶၢမ်ႈမႃးၵေႃႈ 50,000 ၼေႃႈၶႃႈယဝ်ႉ။ ၵူႈတႃႇသဵင်ႈပီတႄႉ မိူဝ်ႈၶၢမ်ႈၵႂႃႇၼႆၵေႃႈ ဢဝ်မိူဝ်ႈၼမ်ႉမၼ်းပႆႇၵႃႈၵွၼ်ႇဢွၼ်ၼႆႉ တႄႉလဵဝ်တႄႉ ဢမ်ႇလႅပ်ႈၵႃႈယဝ်ႉ တႄႉလဵဝ်ၼမ်ႉမၼ်းၵႃႈၶႃႈလူး။ ဢမ်ႇပႆႇၽုၺ်ႇၶႃႈ။ လၢတ်ႈတႄႉ ၶဝ်လၢတ်ႈၵၼ်ၼႆႉ မၼ်းၸင်ႇဝႃႈ တေပိုတ်ႇမိူဝ်ႈလႂ် မိူဝ်ႈလႂ်ၼႆ လၢတ်ႈဢဝ်ဝႆႉၶႃႈၼႆႉ ဢမ်ႇပိုတ်ႇၼႃႇၼႃႇ။ တႄႉၶဝ်ဝႃႈ ဝႃႈပႆႇၶၢမ်ႈလႆႈလႄႈ ၵေႃႈလႃႇ တူဝ်ၶႃႈယင်း တူဝ်သွင်သၢမ်ဝၼ်းၼႆႉၵေႃႈ ပႆႇၶၢမ်ႈၵေႃႈ ၶဝ်ဢိုတ်းဝႆႉယဝ်ႉ လႆႈၵႂႃႇတၢင်းႁိူဝ်းဝႆႉ ပိၵ်ႉၶူဝ်ဝႆႉၼႆၵေႃႈ မၼ်းၸင်ႇဝႃႈ ၵုၼ်ႇဢဝ်သင်ဝႃႈၵေႃႈ လႆႈၶၢမ်ႈႁိူဝ်းဢဝ်ၼႆ ၶၼ်ၵုၼ်ႇၵေႃႈ မၼ်းၶိုၼ်ႈၼၼ်ႉၼၼ်ႉၼႆႉ လႄႈၵေႃႈ ၵူၼ်းမိူင်းၵေႃႈ ႁႃႁဵတ်းၵိၼ်ယၢပ်ႇ။ ၶူဝ်လူင်သီႇပေႃႉၼႆႉ တႄႇပိၵ်ႉဢိုတ်းမႃး မိူဝ်ႈလိူၼ်ၼူဝ်ႇဝႅမ်ႇပႃႇ ပီ 2025 သေ သိုၵ်းမၢၼ်ႈတင်းသိုၵ်းၵူဝ်းၵၢင်ႉ ၶႅင်ႇၵၼ်ပိၵ်ႉဢိုတ်း တင်းၵႂႃႇတင်းမႃးဝႆႉ။ ထိုင်မႃးမိူဝ်ႈလိူၼ်ၸၼ်ႇဝႃႇရီႇ ပီ 2026 ၼႆႉ သိုၵ်းၵူဝ်းၵၢင်ႉ ပူတ်းထွၼ်ပႅတ်ႈၵဵတ်ႉလၢၼ်ႇယဝ်ႉသေတႃႉ သိုၵ်းမၢၼ်ႈသမ်ႉ ပၼ်ၶႂၢင်ႉႁႂ်ႈၵူၼ်းမိူင်း ပႆၶၢမ်ႈၶူဝ်ၵႂႃႇမႃးၵူၺ်း လူတ်ႉၵႃးၸိူဝ်းၼႆႉတႄႉ တေႃႇထိုင်ႁူဝ်လိူၼ်ဢေႇပရႄႇၼႆႉၵေႃႈ ပႆႇပၼ်လတ်းၽၢၼ်ႇၵႂႃႇမႃးလႆႈ။ ၵူၼ်းမိူင်းၶဝ်တႄႉ မုင်ႈမွင်းႁႂ်ႈၸဵဝ်းပိုတ်ႇပၼ်ၶိုၼ်းၶူဝ်ဢၼ်ၼႆႉယူႇၼႆၶႃႈ။ ယၢပ်ႇႁႅင်းဝႆႉ ယၢပ်ႇႁႅင်းၶႃႈယဝ်ႉ။ ၵူၼ်းမိူင်းၼႆႉယဝ်ႉၼေႃႈ လႆႈၶၢမ်ႈလႆႈၼၼ်ႉၼႃႇၼႆႉ။ ၶူဝ်ပိုတ်ႇတႄႉ ႁဝ်းၵေႃႈတေမိူဝ်းဝၢၼ်ႈႁဝ်းမိူင်းႁဝ်း မိူဝ်းႁဵတ်းၵၢၼ်ႁဝ်းၵေႃႈ ငၢႆႈဢိတ်းၼၼ်ႉၶႃႈၼႃႇၼႄႇ။ ၸၢင်ႈႁိုဝ်ၶႃႈၼႃႇၼႄႇ။ ႁႂ်ႈၶဝ်ၽုၺ်ႇမွၼ်း ၶဝ်ၽုၺ်ႇလႃႈၶႃႈဝႃႈ ပၵ်းၼႃႈႁဵတ်းႁႃၵိၼ်ၵေႃႈတေငၢႆႈ တွၼ်ႈတႃႇလုၵ်ႈဢွၼ်ႇၵေႃႈ ၶိုၼ်ႈၵျွင်းဝႃႈသင်ဝႃႈၵေႃႈတေငၢႆႈ ႁဝ်းၵေႃႈဢမ်ႇလႆႈၽၢတ်ႇႁိူၼ်းၽၢတ်ႇယေးၼၼ်ႉၶႃႈၼႃႇၼႄႇ။ ၶူဝ်သီႇပေႃႉၼႆႉ ပိၵ်ႉဢိုတ်းမႃးလႆႈၶၢဝ်းတၢင်း 5 လိူၼ်ၸမ်ယဝ်ႉလႄႈ တႃႇၵူၼ်းမိူင်းၸိူဝ်းတေၵႂႃႇၸူးဝဵင်းလႃႈသဵဝ်ႈ ဝဵင်းမူႇၸေႊၼႆႉ ပေႃးလုၵ်ႉတီႈဝဵင်းၵျွၵ်ႉမႄးဢွၵ်ႇမႃးၸိုင် ဢမ်ႇၶဝ်ႈၼႂ်းဝဵင်းသီႇပေႃႉသေ လတ်းၵႂႃႇတၢင်းသဵၼ်ႈတၢင်းတႃႈလူင်ၼႃးမၢၵ်ႇၶေႃယဝ်ႉ တေလႆႈၶီႇႁိူဝ်းၶၢမ်ႈၼမ်ႉတူႈထႅင်ႈ။ ပေႃးယဝ်ႉ ၸင်ႇၸႂ်ႉတိုဝ်းသဵၼ်ႈတၢင်းၼမ်ႉလၢၼ်ႈမိူင်းယႆၸိူဝ်းၼႆႉသေ ၸင်ႇၵႂႃႇမႃးလႆႈ။ ၵွပ်ႈၼၼ် တႃႇတေထိုင်ၶၢဝ်းတၢင်းၸဝ်ႈၵဝ်ႇၵေႃႈ လႆႈၸိူင်ႉၵၢတ်ႈၶၢဝ်းယၢမ်းတင်းၼမ်ၵူၺ်းဢမ်ႇၵႃး ၼမ်ႉမၼ်းၸိူဝ်ႉၾႆးၸိူဝ်းၼႆႉသမ်ႉ ၵႃႈၶိုၼ်ႈလႄႈ ၵူၼ်းမိူင်းလႆႈသဵင်ႈငိုၼ်းထႅင်ႈတင်းၼမ်ၼႆၶႃႈဢေႃႈ။ ၶပ်ႉမၢႆငဝ်းႁၢင်ႈသဵင် တွၼ်ႈတႃႇဝူင်ႈၼႆႉ သုတ်းယဝ်ႉတီႈၼႆႈၶႃႈဢေႃႈ။ ႁူမ်ၸူမ်းႁပ်ႉတွၼ်ႈပီႈၼွင်ႉႁဝ်းၶႃႈထႅင်ႈဝူင်ႈၼႃႈယူႇ။ ငဝ်းႁၢင်ႈသဵင်ႁဝ်းၶႃႈၼႆႉ ပီႈၼွင်ႉႁဝ်းပၼ်ႁႅင်းလႆႈတီႈ သႅတ်ႉထလၢႆႉ ၸလွင်း DVB TV ၼႆႉ ဝၼ်းဢင်းၵၢၼ်း 8 မူင်း 45 ၵၢင်ၼႂ်၊ တီႈ မီႇၸီႇမႃႇ TV သမ်ႉ ဝၼ်းဢင်းၵၢၼ်း ၶၢဝ်းယၢမ်း 8 မူင်းၶိုင်ႈ ၵၢင်ၼႂ်လႄႈၵၢင်ၶမ်ႈ၊ တီႈ သျၢၼ်းၼိဝ်း ၾဵတ်ႉသ်ပုၵ်ႉ ၽဵတ်ႉၶျ် တင်း ထႄႇလီႇၵရႅမ်ႇ သမ်ႉ ဝၼ်းဢင်းၵၢၼ်း ၶၢဝ်းယၢမ်း 6 မူင်းၶိုင်ႈ ၵၢင်ၶမ်ႈ ၵူႈဝူင်ႈၶႃႈဢေႃႈ။ ႁဝ်းၶႃႈ ၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်း ႁႂ်ႈယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။